မႂ်ႇသုင်ၶႃႈ ထူပ်းၵၼ်တင်းၶႃႈ ၵၢင်ႁၢဝ် လႄႈ ဢူၺ်းၵေႃႉၶႃႈ။ မိူင်းမၢဝ်းသႂ် ၼႂ်းတွၼ်ႈ သင်ၶၢၼ်းငူဝ်ႉ မၢႆ 25 လႄႈ 26 ၼႆႉၶႃႈၼေႃႈ။ ၶႃႈ တွၼ်ႈတႃႇမၢႆ 25 ၼၼ်ႉ ၶႃႈၵၢင်ႁၢဝ် တေဢဝ်ပုၼ်ႈၽွၼ်းသေ ဢုပ်ႇၶႆႈၼႄၵႂႃႇၶႃႈၼေႃႈ။ ၶႃႈ တွၼ်ႈတႃႇမၢႆ 26 သမ်ႉ ဢူၺ်းၵေႃႉၶႃႈ မိူင်းမၢဝ်းသႂ် တေဢုပ်ႇၶႆႈၼႄၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးယိၼ်းထွမ်ႇလူၺ်ႈၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ မႂ်ႇသုင်ၶႃႈ ၵၢင်ႁၢဝ်။ ဢေႃႈၶႃႈ ၵမ်းၼႆႉ ၼႂ်းတွၼ်ႈမၢႆ 25 ၼႆႉသမ်ႉ ၸိူင်ႉၼင်ႇဝႃႈ မိူဝ်ႈၶုၼ်ၸဵမ်ပၢၼ်ၶဝ် ၵႂႃႇတီႈႁေႃၼၼ်ႉ ၵႂႃႇတီႈႁေႃၶဝ်ၼၼ်ႉ ၸုမ်းၵၢၼ်းငူဝ်ႉၶဝ်သမ်ႉ ႁဵတ်းၵူၼ်းၸွမ်း ႁေၵေႃႈ မိူဝ်ႈႁူဝ်ၼႃႈၶဝ် ၵႂႃႇတီႈၼႂ်းႁေႃၼၼ်ႉသမ်ႉ ၶဝ်ဢွၼ်ၵၼ် ယွၼ်းၶႂၢင်ႉတီႈႁူဝ်ၼႃႈၶဝ် ၼၼ်ႉၵၼ်ၼေႃႈ။ ယွၼ်းၶႂၢင်ႉတီႈႁူဝ်ၼႃႈၶဝ်ၵေႃႈ ၵေႃႈလႄႇတူၺ်းႁိမ်းႁွမ်း ႁိမ်းႁွမ်းၸိူဝ်းႁေႃၼၼ်ႉ ဝႃႈၵမ်းၼႆႉ ၼၼ်ႉၼၼ်ႉသမ်ႉ ယွၼ်ႉၵၢၼ်းငူဝ်ႉ ပဵၼ်ၵေႃႉၵတ်ႉ မီးတၢင်းႁူႉသေပိူၼ်ႈလႄႈ ၵမ်းၼႆႉ မၼ်းၸၢႆး လႆႈပဵၼ်ႁူဝ်ၼႃႈပိူၼ်ႈၼၼ်ႉၵၼ်ၼေႃႈ။ ဢွၼ် လႆႈပဵၼ်ႁူဝ်ၼႃႈၵေႃႈ ဢွၼ်ၶဝ်ႈၵႂႃႇလႄႇၸိူဝ်းၼၼ်ႉ ၵေႃႈမိူဝ်ႈၸုမ်းၵၢၼ်းငူဝ်ႉၶဝ် ယူႇသၵ်းဝႆႉတီႈဝၢၼ်ႈၼၼ်ႉ ဢမ်ႇႁၼ်လွင်ႈပႅၵ်ႇပိူင်ႈၵႃႈႁိုဝ် ႁေၵေႃႈ ၵမ်းၼႆႉ လွင်ႈၸႅၵ်ႇၸၼ်ႉထၢၼ်ႈၸိူဝ်းၼႆႉၵေႃႈ ဢမ်ႇပေႃးႁၼ်ၵၼ်ၼေႃႈ။ ၵမ်းၼႆႉ ပိူၼ်ႈၶဝ်မႃးႁၼ်တီႈႁေႃၼၼ်ႉ ပဵၼ်ဢၼ်လီဢၢမ်းဢေႃႈ လူင်လၢင်တႃႇမေႃၸုမ်းၶဝ်။ ၵမ်းၼႆႉ ၸဝ်ႈၾႃႉတႆးႁဝ်းတႄႉၵေႃႈ တွၼ်ႈတႃႇတေ ဢမ်ႇသုမ်းၸိုဝ်ႈသဵင်ၶဝ်ၼၼ်ႉၵေႃႈ ၶဝ်ၶတ်းၸႂ်ႁဵတ်း ပၢင်ပွႆးဢၼ်ၶိုၵ်ႉၶႅမ်ႉ တႃႇႁပ်ႉတွၼ်ႈၶုၼ်ၸပၢၼ်ႇ ၶုၼ်ၸပၢၼ်ႇၶဝ်ၸိူဝ်းၼႆႉၶႃႈ။ ႁေၵေႃႈ မိူဝ်ႈပွႆးပိူၼ်ႈယဝ်ႉၼၼ်ႉ ယဝ်ႉဢမ်ႇယဝ်ႉတႄႉၵေႃႈ ၶဝ်ဢမ်ႇႁူႉၼၼ်ႉၶႃႈၼေႃႈ။ ၵၢၼ်း ဢၼ်ပဵၼ်ၸုမ်းၵၢၼ်းငူဝ်ႉၶဝ်ၼၼ်ႉတႄႉၵေႃႈ ဢွၼ်ၵၼ်ပွၵ်ႈမိူဝ်းတီႈပၢင်ၶဝ်ၼၼ်ႉၼႆၵေႃႈ ၶိုၼ်းမိူဝ်းၵမ်းသိုဝ်ႈၵႂႃႇ ၶိုၼ်းမိူဝ်းၵေႃႈ ၵမ်းၼႆႉ မိူဝ်ႈၶဝ်ၵႂႃႇတီႈသုမ်ႉၶဝ်ၼၼ်ႉၵေႃႈ ၶဝ်ဢွၼ်ၵၼ် ဢုပ်ႇဢူဝ်းၵၼ် လွင်ႈဝႃႈ မိူဝ်ႈပွႆးၼၼ်ႉ ၶုၼ်ၸပၢၼ်ႇၶဝ်လၢတ်ႈသင်ဝႆႉ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၼႂ်းၼၼ်ႉ ၸပၢၼ်ႇၶဝ်လၢတ်ႈဝႆႉဝႃႈ ႁဝ်းပဵၼ်ၸၢဝ်းၶိူဝ်းဢၼ်လုၵ်ႉတီႈလဵဝ် တီႈမွင်ႇၵူဝ်းလီးယႃးသေမႃးၼႆဝႃႈ ယွၼ်ႉၼႆ ႁဝ်းၶိုၼ်းလူဝ်ႇၸွႆႈၵၼ် လိုပ်ႈၵလႃးၼႃႈၽိူၵ်ႇၶဝ်ဢွၵ်ႇၵႂႃႇၼႂ်းမိူင်းႁဝ်းၼႆ ဝႃႈဝႆႉၸိူင်ႉၼၼ်။ ႁေၵေႃႈ လိူဝ်သေၼၼ်ႉဢမ်ႇၵႃး ၵၢၼ်းငူဝ်ႉၶဝ်ၵေႃႈ လႆႈႁၼ်ဝႃႈ ၸဝ်ႈၾႃႉၼႆႉ ယူႇတႂ်ႈပိူၼ်ႈမႃး ၸဵမ်မိူဝ်ႈပၢၼ်မၢၼ်ႈ ဝၢႆးၼၼ်ႉ ၶိုၼ်းလႆႈပဵၼ်မႃး ၵလႃးၼႃႈၽိူၵ်ႇ ႁၼ်တေႃႇမိူဝ်ႈလဵဝ်ၵေႃႈ ယင်းတိုၵ်ႉလႆႈပဵၼ် ၶႃႈၸပၢၼ်ႇၶဝ် ၼႆ ဢဝ်ၶၢၼ်သမ်ႉလႅင်းၼႆဝႆႉၼင်ႇၼၼ်ၶႃႈၼႃႇ။ ႁေၵေႃႈ ယဝ်ႉၵေႃႈ ဢမ်ႇတွၼ်ႉႁၼ်ၸဝ်ႈၾႃႉၶဝ်တူၺ်းထိုင်ဝႃႈ တူၺ်းထိုင်လုမ်းလႃးၶဝ်ၶိုၼ်းသေပွၵ်ႈ ႁေၵေႃႈ ၵူၺ်းပဵၼ်ဝႃႈ ဢၼ်လႆႈလုမ်းလႃးၸဝ်ႈၾႃႉၶဝ် ၸိူဝ်းၼႆႉၼႆႉ ယွၼ်ႉပဵၼ်ၸၢတ်ႈပၢၼ်ၵၢၼ်းငူဝ်ႉၶဝ်ၼႆႉၵေႃႈ ၵုမ်ႇမိူင်းႁဵတ်းႁႆႈၼႃးသူၼ်ဝႆႉလႄႈ ဢမ်ႇတွၼ်ႉႁၼ်ၵၢၼ်းငူဝ်ႉၶဝ် ပဵၼ်ၵူၼ်းမီး ပဵၼ်ၵူၼ်းသထေးမႃးလႆႈသေပွၵ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ဝၢႆးသေၵၢၼ်းငူဝ်ႉၶဝ် လႆႈၵႂႃႇပဵၼ်ၶႃႈၸပၢၼ်ႇၶဝ်ၼၼ်ႉၵေႃႈ ယွၼ်ႉဝၼ်းဢၼ်တေလႆႈပဵၼ် ၶႃႈၸႂ်ႉၼၼ်ႉ မၼ်းသုတ်းသဵင်ႈၵႂႃႇ ၼႂ်းၸုမ်းၵၢၼ်းငူဝ်ႉၶဝ်ၵေႃႈ ဢွၼ်ၵၼ်ပွၵ်ႈၵႂႃႇၸႂ်းႁိူၼ်း ႁေၵေႃႈ လုၵ်ႈလၢင်းၼၢင်းမေးၽႂ်မၼ်းၵေႃႈ လႆႈမီးတိုဝ်ႉတၢင်းထူပ်း လႆႈမီးတိုဝ်ႉတၢင်းၶိုၼ်းၶွႆႈၶိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်း ယိၼ်းထွမ်ႇတူၺ်း လွင်ႈတၢင်းမၼ်းၼႆၸိုင် လႆႈမီးဝႆႉၼင်ႇၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်း ယိၼ်းထွမ်ႇတူၺ်းတီႈဢူၺ်းၵေႃႉၶႃႈ မိူင်းမၢဝ်းသႂ် တွၼ်ႈမၢႆ 26 ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ ဢေႃႈၶႃႈ မႂ်ႇသုင်ၶႃႈ ၵၢင်ႁၢဝ်။ လႄႈ ပေႃးဝႃႈမႃးတူၺ်းတွၼ်ႈၼႂ်းမၢႆ 26 ၼႆႉၼႆၸိုင် ဝၢႆးသေၼၼ်ႉ ၵၢၼ်းငူဝ်ႉၶဝ်ၶိုၼ်းလႆႈၵႂႃႇတီႈၶူႇလီႇ ၵႂႃႇတီႈၶူႇလီႇၶိုၼ်း။ ယွၼ်ႉပိူဝ်ႈဝႃႈ ပၢၼ်ၸပၢၼ်ႇၶဝ်ၼႆႉ ၵႆႉၵႆႉၸႂ်ႉၵူၼ်းဝၢၼ်ႈၵႂႃႇႁဵတ်း ဢၼ်ၼိုင်ႈယဝ်ႉဢၼ်ၼိုင်ႈပၼ်ၶဝ်ၼႆလႄႈ ပူႇမိူင်းယီႈ ၵႆႉၵႆႉႁွင်ႉသဵင်မၼ်း သဵင်ၵေႃႈပေႃးႁၢပ်ႇဢႃႈ။ မိူဝ်ႈၸပၢၼ်ႇၶိုၼ်းမႃးဢုပ်ႉမိူင်းတႆးၼၼ်ႉ ပေႃးဝႃႈၶဝ်တေႁဵတ်းသင်ၵေႃႈ ၶဝ်လႆႈၵႆႉၵႆႉထၢမ်တူၺ်းသဵင်ၵၢင်ၸႂ်ၵူၼ်းဝၢၼ်ႈယူႇ။ ၵူၺ်းၵႃႈ ႁဵတ်းယဝ်ႉၸင်ႇတေထၢမ်ၼႄလႄႈ ပိူၼ်ႈၼင်ႇႁွင်ႉၶဝ်ဝႃႈ ၾၢတ်ႉသိတ်ႉၼၼ်ႉၼႆယဝ်ႉ။ လႄႈ မိူဝ်ႈၶဝ်တေဢဝ်ၵဵင်းတုင်လႄႈ မိူင်းပၼ်ႇမႃးသႂ်ႇလေႃး မႃးၵႂႃႇၼႂ်းမိူင်းထႆးၼၼ်ႉၵေႃႈ သႂ်ႇယဝ်ႉၸင်ႇမႃးထၢမ်ၵၢၼ်းငူဝ်ႉၶဝ် ယဝ်ႉၵေႃႈ ဢၼ်ၶဝ် ဢၼ်ဢဝ်မိူင်းတႆးသႂ်ႇလေႃးတင်းမႃးၼၼ်ႉၵေႃႈ ဝၢႆးမႃးၸင်ႇပိုၼ်ၽၢဝ်ႇၼႄၵၢၼ်းငူဝ်ႉၶဝ် ၸင်ႇၵိုင်ႇပိူၼ်ႈႁွင်ႉဝႃႈ ၾၢတ်ႉသိတ်ႉ။ ၵူၺ်းၵႃႈ တွၼ်ႈတႃႇၵၢၼ်းငေႃႉၶဝ်တႄႉ တိုၵ်ႉမီးၵႂၢမ်းၵပ်းထုၵ်ႇဝႆႉဝႃႈ ၽႂ်ပဵၼ်ၶုၼ်ၵေႃႈ ႁဝ်းပဵၼ်ၶႃႈၼႆလႄႈ ၽႂ်ၵေႃႈဢုပ်ႇ ၽႂ်ၶႂ်ႈဢုပ်ႇဢုပ်ႇ ၽႂ်ဢမ်ႇတွၼ်ႉၶီၸႂ်သေပွၵ်ႈ ၶႃၵေႃႈတိုၵ်ႉပဵၼ်ၶႃဝႆႉ ၶဝ်ၵေႃႈဝူၼ်ႉဝႆႉၸိူင်ႉၼႆ။ မိူဝ်ႈဝၼ်းဢၼ်တေပိုၼ်ၽၢဝ်ႇဝႃႈ ၸပၢၼ်ႇၶဝ်ၼႆႉ လႆႈဢဝ်မိူင်းတႆးလေႃးတင်းမိူင်းမၢၼ်ႈၼႆႉ ၶဝ်ပၼ်လွတ်ႈလႄႈယေး ပွင်ႇဝႃႈ မိူင်းဝၢၼ်ႈလွတ်ႈလႅဝ်း မိူင်းလွတ်ႈလႅဝ်း ပူႇမိူင်းၶဝ်လႆႈသေႃႇႁႂ်ႈၵူၼ်းဝၢၼ်ႈမႃးထွမ်ႇတူၺ်း။ ၵူၺ်းၵႃႈ တွၼ်ႈတႃႇၵၢၼ်းငေႃႉၶဝ် တႄႇမိူဝ်ႈၶဝ်လႆႈလွတ်ႈလႅဝ်းၵေႃႈ ၶဝ်ဢမ်ႇတွၼ်ႉလႆႈလွတ်ႈလႅဝ်းသေပွၵ်ႈ။ လိူဝ်သေၼၼ်ႉၵေႃႈ လွတ်ႈလႄႈယေးဢၼ်ဝႃႈၼၼ်ႉၵေႃႈ ဢမ်ႇတွၼ်ႉငိၼ်းမႃးသေၵမ်း။ ယႃႇဝႃႈၵၢၼ်းငေႃႉၶဝ်လႃႈ တွၼ်ႈၼင်ႇ ၵူႇတိၼ်ႇမၢၼ်ႈ လၵ်ႉတုမ်ႇမႆႉႁိမ်းဝၢၼ်ႈၶဝ်ၼၼ်ႉၵေႃႈ ယင်းဢမ်ႇႁူႉတီႈပွင်ႇမၼ်းလိုၵ်ႉလိုၵ်ႉ။ မိူဝ်ႈပၢၼ်ၼၼ်ႉ ၵူၼ်းၶိူဝ်းမၢၼ်ႈၶဝ်ၵေႃႈ ဢမ်ႇလၢၵ်ႇလၢႆးၵၼ်တင်းသင်ၶဝ် လႄႈ ပၢႆးပိၺ်ႇၺႃႇၶဝ်လႂ်ၵေႃႈ တွၼ်ႈၼင်ႇၵၼ်ဝႆႉ။ ၶႃႈတႆးလႂ် ၶႃႈမၢၼ်ႈၶဝ်လႂ်တႄႉ ႁၵ်ႉၵၼ် မိူၼ်ပီႈၼွင်ႉၵၼ်။ ၵူၺ်းၵႃႈ ယွၼ်ႉၶုၼ်ၶဝ်တၢင်ႇၼိူဝ် ၶႂ်ႈယႂ်ႇၶႂ်ႈမီးဢႃႇၼႃႇလိူဝ်ၵၼ်ၼႆလႄႈ လႆႈတဵၵ်းၶႃႈတႆးလႄႈ ၶႃႈမၢၼ်ႈၶဝ်တိၵ်းလႄႈ ၼႂ်းၸႂ်လိုၵ်ႉလိုၵ်ႉ ၶႃႈတႆး ၶႃႈမၢၼ်ႈၶဝ်တႄႉ ဢမ်ႇၶႂ်ႈ ဢမ်ႇတွၼ်ႉဝူၼ်ႉဝႃႈ ၶဝ်လႆႈပဵၼ်ၶုၼ်ၶဵၼ်သေပွၵ်ႈ ယွၼ်ႉဢမ်ႇလိူဝ်လႆႈၶေႃႈပူင်လႄႈ ၸင်ႇတိုၵ်းၵၼ်။ မၢၼ်ႈတၢင်းတႂ်ႈၵေႃႈ လႆႈတိုၵ်းၵၼ်မႃးလႄႈ မိူဝ်ႈၽွင်းၼၼ်ႉ ယွၼ်ႉၸပၢၼ်ႇၶဝ်မႃးႁွင်ႉၵၢၼ်းငေႃႉၶဝ် ၵႂႃႇၶူႈလီႇ ၵႂႃႇႁၢပ်ႇတိုၵ်းမၢၵ်ႇၵွင်ႈ တိုၵ်းမၢၵ်ႇၵွင်ႈ ၵၢၼ်းငေႃႉၶဝ်ၵေႃႈ လႆႈတုၵ်ႉၶၸွမ်းၸပၢၼ်ႇၶဝ်တႄႉတႄႉ။ ယွၼ်ႉဝႃႈ လႅၼ်ႈဝိၼ်မႃးႁႃမႅၵ်ႈၶဝ် ဝိၼ်ၵႂႃႇဝိၼ်မႃးတီႈၼိူဝ်ႁူဝ်ၶဝ်လႄႈ လႆႈမူၵ်းဝႆႉၼႂ်းႁူၺ်ႈၼႂ်းလွႆ ၼႂ်းႁူၺ်ႈၼႂ်းလွႆ ဢမ်ႇႁၼ်ငွၵ်းႁူဝ်ဢွၵ်ႇမႃးၼႆ။ ၸပၢၼ်ႇၶဝ်တႄႉ ၶဝ်ဝူၼ်ႉဝႃႈ တူဝ်ၶိုၵ်ႉ ယွၼ်ႇၶမ်တိုၵ်းၶမ်ယၢပ်ႇလႆႈၸိူင်ႉၼႆၼႆႉ သိုၵ်းၶဝ်မႃးမႅၵ်ႈၵေႃႈ ၵူၺ်းၵႃႈ ၽိူဝ်ႇၶဝ်ႁၼ်ၵၢၼ်းငေႃႉၶဝ်ယဝ်ႉ ၵၢၼ်းငေႃႉၶဝ် ၶမ်တုၵ်ႉလႆႈသေၶဝ်ၼႆၵွၼ်ႇ။ ယွၼ်ႉၵၢၼ်းငေႃႉၶဝ်ၼႆႉ ဢမ်ႇတွၼ်ႉမီးၶီၸႂ်လွင်ႈတၢင်းၵိၼ်သင် မီးသင်ၵေႃႈၵိၼ်လႆႈ တေႃႇၼင်ႇၼိူဝ်ဝူဝ်း ၼိူဝ်ငူင်ႈ ၸပၢၼ်ႇၶဝ် ယဵၼ်ဢဝ်ၸပၢၼ်ႇၶဝ်တႄႉ လိူၵ်ႈၵိၼ်ၼိူဝ်ႉဢၼ်ၶႅမ်ႉမၼ်းၵူၺ်း တီႈလိူဝ်မၼ်းဢဝ်ပႅတ်ႈမၼ်းမူတ်း။ ၵူၺ်းၵႃႈ ဢၼ်ၸပၢၼ်ႇၶဝ်ဢဝ်ပႅတ်ႈၼၼ်ႉ မၼ်းသမ်ႉပဵၼ်ဢၼ်ၵၢၼ်းငေႃႉၶဝ်လႆႈၸႂ် ဢၼ်ၶဝ်ဢဝ်ပႅတ်ႈၼၼ်ႉ ၸမ်ၶူဝ်းၼႂ်းၼင်ႇလႄႈ ၶႆႈဝူင်ႈၶႆႈၸႃႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ယွၼ်ႉၵၢၼ်းငေႃႉၶဝ်ၼႆႉ သမ်ႉလႆႈၵိၼ်ဢၼ်ပဵၼ်လီဢၢမ်းတႃႇၸပၢၼ်ႇၶဝ်တႄႉတႄႉ။ ၼိုင်ႈဝူင်ႈၼၼ်ႉၵေႃႈ သင်ဢမ်ႇလႆႈသုၵ်ႈၸပၢၼ်ႇၶဝ်ၼႆၸိုင် မေႃၵိၼ် ၵၢၼ်းငေႃႉၶဝ်တႄႉ ဢဝ်မႃးၽၵ်းႁဵတ်းၼိူဝ်ႉသႃႇသေ ၵိၼ်ၼႄၸပၢၼ်ႇၶဝ်ဝႆႉၼႆ။ ဝႃႈမႃးတူၺ်းတွၼ်ႈ 26 ၼႆႉၼႆၸိုင် တေလႆႈႁၼ်မီးယူႇၼင်ႇၼႆၶႃႈ။ ၶႃႈ ၶွပ်ႈၸႂ်ၶႃႈ မုင်ႈမွင်းသႂ်။ ၶႃႈ ၵမ်းၼႆႉ လွင်ႈတၢင်းမၼ်းၵေႃႈ တေမီးဝႆႉၼင်ႇၶႃႈလၢတ်ႈမႃးတႄႉၼႆႉၶႃႈၼေႃႈ။ ပေႃးဝႃႈလႆႈငိၼ်းထွမ်ႇယဝ်ႉၼႆၵေႃႈ ပၼ်တၢင်းႁၼ်ထိုင် တၵ်ႉမႃးလႆႈၼႂ်းၶွမ်ႇမႅၼ်ႉႁဝ်းလႆႈၶႃႈ။ ၽိတ်းၸိူင်ႉမီးဝႆႉၽွင်ႈၼႆၵေႃႈ တၵ်ႉမႃးလႆႈၶႃႈ။ ၶႃႈ တွၼ်ႈတႃႇတေပၼ်ႁႅင်းၵၼ်ဝႆႉၼၼ်ႉ ယႃႇလိုမ်းတဵၵ်းလၢႆႉလႄႈ သပ်ႉသၶရၢႆႉ ဝႆႉပၼ်ၶျႅၼ်ႇၼႄႇႁဝ်းၶႃႈၼႃႈ။ ၶႃႈ ပႂ်ႉဢွၼ်ၵၼ်သိုပ်ႇထွမ်ႇတူၺ်းထႅင်ႈ တွၼ်ႈဢၼ်တေမႃးတၢင်းၼႃႈၼႆႉၶႃႈ။ ၶွပ်ႈၸႂ်တင်းသဵင်ႈၶႃႈ။